ပၼ်ႇမႃးၼႃႇ ဢၼ်ၼၼ်ႉ တေပၼ်ႇမႃးၼိုင်ႈ ဢၼ်ၼၼ်ႉ။ သဵင်ႈပီႈၵႂႃႇ သဵင်ႈပီႈ သဵင်ႈပီႈ။ ဢေႃႈ ၸိုဝ်ႈမၼ်းၵေႃႈဝႃႈ ႁိုင်ၼႆၵွၼ်ႇၼႃႇ။ သဵင်ႈလႄႈ တိဝ်ႉလႄႈ တိဝ်ႉလႄႈ။ ဢႃႈ လႄႈ သူတူၺ်းမႂ်း ပေႃးတူင်ႉဢႃႈ သူၼႃႇ။ ယဝ်ႉ ပေႃးဢီးၼႆႉၵေႃႈ ၼႆႉဢီးလေႃႈ။ ဢေႃႈ လုၵ်ႈၶဝ်တၢင်ႇမၢၵ်ႇၺွၵ်ႈမၢၵ်ႇၼိၵ်ႈၶဝ်ဢွၵ်ႇမႃးၼေႃႈ ၵူၼ်းဢိူၺ်း။ ဢေႃႈ တီႈၶိုင်ႈၶဝ်ၼေႃႈ။ တၢင်ႇၶိူင်ႈၶဝ်မႃးဢေႃႈ။ ဢၼ်လမ်းၼၼ်ႉ မၼ်းပဵၼ်လႅင်လီ ၵႆႇဝၼ်းၼႃႇ။ ဢူဝ်ႈ လမ်းပွႆႇမၢၵ်ႇႁင်းမၼ်း လမ်းတၢင်ႇၵူၼ်း တၢင်ႇသင်ႁင်းမၼ်းၼႃႇ။ မဵဝ်းၼႆႉ တၢင်ႇၼမ်လႆႈလေႃႇၼၼ်ႉ ဢၼ်ၼၼ်ႉၼၼ်ႉ။ ၼၼ်ႉၼႃႇ။ ဢိူဝ်ႈ။ ၶုတ်းသွၼ်ႇသဵင်ဢႃႈ မၼ်းမီးၼႂ်းထႅင်ႈလမ်း။ ဢဝ်လူမ်းမိူဝ်းၶႂ်ႈပေႉပုၼ်ႈၵတ်းဢဝ်မူတ်း။ ၶဝ်ၵူဝ်ၼၼ်ႉ ၽၢတ်ႇႁူဝ်ၶဝ် ၶဝ်ၼႅတ်ႈၵူမ်ႈ။ ဢႃႈ တႆးၵူဝ်ပၢင်ၵၢင် ၼႆလႄႈၼေႃႈ။ ၼႆႉ ဢိုဝ်ႈ ႁၢင်ႈၼၼ်ႉ။ ဢူဝ်ႈ ဢၼ်ၼၼ်ႉၵေႃႈ ဢဝ်မႃးၶႃႈၼၼ်ႉ လိူင်လိူင်ၼၼ်ႉ။ ဢေႃႈ ဢိူဝ်ႈ မွၼ်ႇႁူဝ်ၵဝ်ႁေ။ မၼ်းၼႆႉ မွၼ်ႇႁူဝ်လႄႈ။ ဢဝ်ၵႂႃႇဝႃႈ တၢင်းဢၼ်ၵွပ်ႇလိူင်။ ၶိုၼ်ႈဢဝ်တိၵ်း ၶိုၼ်ႈဢဝ်တိၵ်း ၶိုၼ်ႈဢဝ်။ မၼ်းပွႆႇမၢၵ်ႇၵေႃႈ မိင်းလႄႈ ၼႃႇ ပႆၼႃႈၼၼ်ႉၵူၼ်းၼႃႇ။ ၵႂႃႇလဵၼ်ႈႁူဝ်ၼၼ်ႉ ၸွင်ႇသႅင်မႃးယဝ်ႉၼႃႇ။ ၶဝ်ၸုတ်ႇၵွၼ်းၾႆးၺူဝ်းပၼ်ၼၼ်ႉၼႃႇ။ ႁႃး။ ပေႃးမၼ်းတေၶိုၼ်ႈမႃးၼႆ ဢဝ်ၼႆ ၶဝ်တေၶိုၼ်ႈဢဝ်ၼၼ်ႉ။ ပေႃးမၼ်းငွၵ်းႁူဝ်မႃးၼႆ ဢဝ်လႄႈ ၶႂ်ႈၶိုၼ်ႈဢႃႈ။ ၶိုၼ်ႈဢဝ်ဢႃႈ။ ၼႆႉၵေႃႈဝႃႈၼႃႇ ၼၼ်ႉငွၵ်းႁူဝ်မႃးၼႃႇ။ ဢေႃႈ လူဝ်ႇ။